မႂ်ႇသုင် ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ်ၶႃႈတင်းသဵင်ႈ။ ၼင်ႇႁိုဝ် မိၵ်ႈမၢႆ ဢၼ်ၵိုၵ်းဝၢၼ်ႈၵိုၵ်းမိူင်း ပေႃးတေလႆႈမီးမိူၼ်ၵဝ်ႇၼၼ်ႉ ယူႇတီႈၸဝ်ႈသင်ႇၶ လႄႈ ပေႃႈမႄႈပီႈၼွင်ႉ ဝဵင်းမိူင်းၼၢႆးၶဝ် 60 ပၢႆ ဢွၼ်ႁူမ်ႈၵၼ် ႁႅၼ်းၽိူၼ်လူႇတၢၼ်း ဝၢၼ်းပလိၵ်ႈ ႁွင်ႉၶိုၼ်းၶွၼ်ငဝ်း ၸဝ်ႈဝၢၼ်ႈၸဝ်ႈမိူင်း ဢၼ်ၵႃးသိုၵ်းလူင်ပွင်ၸိုင်ႈ ၽႃႇၺႃးတုမ်ႇမေႃၶဝ်ႈဝဵင်း မိူဝ်ႈလိူၼ်ၸုၼ်ႇပူၼ်ႉမႃးၼႆႉ။ ၼႆႉလႆႈႁဵတ်းၵႂႃႇ ၼႂ်းဝၼ်းထီႉ 13 လိူၼ်သႅပ်ႇထႅမ်ႇပႃႇ ပီ 2019 ၼႆႉၶႃႈဢေႃႈ။ တီႈၼႂ်းတွၼ်ႈၵၢင်ၼႂ်ၼၼ်ႉၼႆႉ လႆႈၵႂႃႇၽိတ်ႉသိၵ်ႈတုမ်ႇမေႃၼႆႉ ႁႂ်ႈမၼ်းပဵၼ်မင်ႇၵလႃႇ ၶိုၼ်ႈယႂ်ႇမႂ်ႇသုင် ၼႂ်းဝၢၼ်ႈတႃမိူင်း။ တီႈသင်လႄႈဝႃႈၼၼ်ႉၼႆႉ မၼ်းပဵၼ်မိၵ်ႈမၢႆမိူင်းၼၢႆးဢၼ်ၼိုင်ႈ။ မိူဝ်ႈပၢၼ်သၽႃႉၶဝ်ၼၼ်ႉ ၽိတ်ႉသိၵ်ႈဝႆႉၸိူင်ႉႁိုဝ် သူးတွင်းမုင်ႈမွင်းၸိူင်ႉႁိုဝ်လႄႈ ႁဵတ်းၼႆၼၼ်ႉတႄႉၵေႃႈ ဢမ်ႇႁူႉၼႆသေတႃႉၵေႃႈ ယွၼ်ႉၵူႈဝႃႈ ၵူႈမၼ်းၽိတ်း ၵူႈမၼ်းပိူင်ႈ ၵူႈမၼ်းတုမ်ႉတိူဝ်ႉ ၸူဝ်ႈဝၢၼ်ႈၸူဝ်ႈမိူင်းၼႆလႄႈ ၽၢႆႇတပ်ႉတေႃႉသူင်ႇၶဝ် လႆႈၽၢၼ်ႇၼႆလႄႈ လူႉၵႂႃႇၼၼ်ႉၼႆၵေႃႈ ၶိုၼ်းမႄးၵုမ်းလုမ်းလႃးၵေႃႈ ယဝ်ႉယႃႇ ပေႃးၼင်ႇႁိုဝ် ပေႃးတေပဵၼ် မီးၵုင်ႇမီးမုၼ်ၶိုၼ်းၼႆလႄႈ ႁဵတ်းပဵၼ်ပၢင်ၽိတ်ႉသိၵ်ႈ ဝၢၼ်းပလိၵ်ႈ ၼႂ်းမိူဝ်ႈၼႆႉၼႆ ယဝ်ႉယႃႇၵႂႃႇ။ တုမ်ႇမေႃ ဢၼ်မီးသွင်ၽၢၵ်ႇၶၢင်ႈတၢင်း တၢင်းၶဝ်ႈလႄႈ တၢင်းဢွၵ်ႇ ဝဵင်းမိူင်းၼၢႆးၼႆႉ မီးမႃးၸဵမ်ပၢၼ်ၸဝ်ႈၾႃႉ ပဵၼ်မိၵ်ႈမၢႆ ၽၢင်ႁၢင်ႈၵိုၵ်းမိူင်းမႃးလႄႈ ၵူၼ်းမိူင်းၼၢႆး ဝႆႉၵႃႈၶၼ် ဢဝ်ၵုင်ႇမုၼ် ႁၵ်ႉသႃမႃး ပၢၼ်သိုပ်ႇပၢၼ်ၼႆၶႃႈ။ မိူဝ်ႈဝၼ်းထီႉ 3 လိူၼ်ၸုၼ်ႇပူၼ်ႉမႃးၼႆႉ ၶၢဝ်းယၢမ်းဝၢႆးဝၼ်း 2 မူင်း ဢူးၺုၼ်ႇဝေႇ ႁေႃႈၵႃးသိုၵ်း မၢႆလူတ်ႉ ပႃးလႆႈၶျႆႉ 7809 ပဵၼ်လူတ်ႉတပ်ႉသိုၵ်းလူင်ပွင်ၸိုင်ႈမၢၼ်ႈ တပ်ႉ 931 ၼမ်ႉၸၢင် လုၵ်ႉလၢင်းၶိူဝ်းမႃး တေၶိုၼ်းမိူဝ်းၼမ်ႉၸၢင်ၼၼ်ႉ ၽွင်းႁွတ်ႈထိုင်တီႈဝၢၼ်ႈၵႅင်း ဢိူင်ႇမႆႉႁႆး တေလုၵ်ႉမိူင်းၼၢႆးသေ ဢွၵ်ႇၵႂႃႇတၢင်းၼမ်ႉၸၢင်ၼၼ်ႉ ၽႃႇၺႃးတုမ်ႇမေႃ ဢၼ်မီးႁိမ်းၶၢင်ႈတၢင်းၼၼ်ႉလႄႈ လူႉၵွႆၵႂႃႇၽၢႆႇၼိုင်ႈ။ မိူဝ်ႈပူၼ်ႉမႃး မွၵ်ႈလိူၼ်ပၢႆသွင်လိူၼ်ၼႆႉၼႆ မၼ်းပဵၼ်ၵႃးတပ်ႉသိုၵ်းမၢၼ်ႈၶဝ် လုၵ်ႉတီႈတၢင်းၼမ်ႉၸၢင် ႁႂ်ႈမိူဝ်းတၢင်းမိူင်းၼၢႆးၼႆႉ ၶဝ်လႆႈမႃးၽႃႇၺႃးတုမ်ႇမေႃ။ တုမ်ႇမေႃဢၼ်ၼၼ်ႉ မၼ်းပဵၼ်လုၵ်ႈဢၼ်ပဵၼ်တၢင်းဢွၵ်ႇၼႃႇ ပဵၼ်တၢင်းဢွၵ်ႇတၢင်းၼႃႇ။ မၼ်းမီးသွင်လုၵ်ႈၼႆႉ ပဵၼ်လုၵ်ႈတၢင်းဢွၵ်ႇၼၼ်ႉၼႃႇ ၶဝ်ၽႃႇၺႃးၸိူင်ႉၼႆၵႂႃႇ။ ယူႇတီႈတပ်ႉၼမ်ႉၸၢင်ၵေႃႈ လႆႈမႃးၵူတ်ႇထတ်းတူၺ်းသေ လၢတ်ႈတီႈၸဝ်ႈသင်ႇၶလႄႈ ပေႃႈၾႃႉမႄႈမိူင်း မိူင်းၼၢႆး တေၶိုၼ်းႁဵတ်းပၼ် ႁႂ်ႈမိူၼ်ၼင်ႇႁွႆးမိုဝ်းၵဝ်ႇ ၸဝ်ႈၾႃႉၶဝ်ႁဵတ်းဝႆႉပၼ်ၼၼ်ႉၼႆၶႃႈ။ ၽၢႆႇတပ်ႉတေႃႉသူင်ႇမၢၼ်ႈၶဝ်ၼၼ်ႉတႄႉ ၶဝ်ၶၢမ်ႇသဵင်ႈမူတ်းမူတ်းၼႆၶႃႈဢေႃႈ။ လႆႈၵေႃႇသၢင်ႈဝႆႉတႄႉ တီႈၵဝ်ႇ ပဵင်းၵဝ်ႇ ဢမ်ႇပိူင်ႈသင်ၼႆသေတႃႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်ႇၵဝ်ႇယဝ်ႉလႄႈ ၵႃႈၶၼ်ၵိုၵ်းပိုၼ်း လူႉသုမ်းၵႂႃႇတၢင်ႇတႅၼ်းတႄႉ ႁိုဝ်လႆႈယဝ်ႉၶႃႈၼေႃႈ။ ၸဵမ်မိူဝ်ႈပၢၼ်ၸဝ်ႈၾႃႉ မိူဝ်ႈပီ 1991 လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 4 ၼၼ်ႉ ႁေႃလူင်ၵဵင်းတုင် ဢၼ်ၸဝ်ႈၾႃႉၵွၼ်ႈၵႅဝ်ႈ ဢိၼ်းထလႅင် ၵေႃႇသၢင်ႈၶိုၼ်ႈမႃးၼၼ်ႉၵေႃႈ ထုၵ်ႇလူင်ပွင်ၸိုင်ႈသိုၵ်းမၢၼ်ႈ ၼဝတ ၶဝ်ႈယႃႉၵူၼ်ႇပႅတ်ႈသေ ယၢမ်းလဵဝ်သၢင်ႈပဵၼ်ဝႆႉႁူင်းႁႅမ်း။ ယူႇတီႈၸဝ်ႈသင်ႇၶၶဝ်ၵေႃႈ ၶႂ်ႈႁႂ်ႈလုမ်းလႃးၶူဝ်းၶွင်ၵိုၵ်းမိူင်းႁႂ်ႈလီၼႆၶႃႈဢေႃႈ။ ၶႂ်ႈသင်ႇတႄႉ ၵူၼ်းဝၢၼ်ႈၵူၼ်းမိူင်းၶဝ် တီႈဢၼ်မီးဝႆႉ မိၵ်ႈမၢႆ ဝၢၼ်ႈမိူင်းႁိုဝ်လႄႈသင် တီႈမိူင်းၶွင်ၵဝ်ႇၵႄႇႁိုဝ်လႄႈသင် ၼၼ်ႉၵေႃႈ ၸေႇတီႇၵွင်းမူး ဝတ်ႉဝႃးၽႃသိူဝ်ႇ ဢၼ်ၶွင်ၵဝ်ႇၵႄႇၸိူဝ်းၼၼ်ႉႁိုဝ်လႄႈသင်ၼႆ တီႈဢၼ်ၵူၼ်းယူႇၵိုၵ်းပိုၼ်ႉတီႈၼၼ်ႉ မၼ်းၸႂ်ႈၶွင်ပိူၼ်ႈ မၼ်းပဵၼ်ၶွင်ႁဝ်း ၵူၼ်းၵိုၵ်းပိုၼ်ႉတီႈယဝ်ႉ။ ထႅင်ႈဢၼ်ၼိုင်ႈၵေႃႈ ပဵၼ်ပိူဝ်ႈမၼ်းမီးယူႇၼႂ်းမိူင်းတႆးလႄႈ တႆးႁဝ်းၵူႈၵေႃႉ မၼ်းမီးပုၼ်ႈၽွၼ်း ပဵၼ်ၶွင်ႁဝ်းယဝ်ႉ။ ယႃႇပေႁႂ်ႈပဵၼ်ၶွင်ပိူၼ်ႈ ယႃႇပေႁႂ်ႈပိူၼ်ႈမႃးယႃႉမႃးတဝ် မႃးလူလၢႆၵႂႃႇၼၼ်ႉၼႆၵေႃႈ ႁဝ်းမီးပုၼ်ႈၽွၼ်း ပႂ်ႉပႃးလုမ်းလႃး ၼႆ ၶႂ်ႈသင်ႇၸိူင်ႉၼႆ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၶွင်ၵဝ်ႇၵႄႇၸိူဝ်းၼၼ်ႉၼႆႉ မၼ်းပဵၼ်ၵႃႈၶၼ်တႃႇၵူၼ်းၸိူဝ်ႉၶိူဝ်းၼိုင်ႈဢၼ် တႃႇၵူၼ်းမိူင်းၼိုင်ႈမိူင်းယဝ်ႉၼႆ ၶႂ်ႈသင်ႇၸိူင်ႉၼႆ ႁႂ်ႈလႆႈမီးၼမ်ႉၸႂ်ပႂ်ႉပႃးလုမ်းလႃး ၵုမ်းထိင်းတူၺ်းလူ ယႃႇပေႁႂ်ႈလူႉ ယႃႇပေႁႂ်ႈလႅဝ် ယႃႇပေႁႂ်ႈပိူၼ်ႈလူလၢႆ ၶွင်ႁဝ်းၵႂႃႇၼႆ ၶႂ်ႈသင်ႇၵႂၢမ်းၸိူင်ႉၼႆၼႆ။ ဝဵင်းမိူင်းၼၢႆးၼႆႉ ပဵၼ်ဝဵင်းၸဝ်ႈၾႃႉၽွင်းငမ်း ၶူဝ်းၶွင်ၵဝ်ႇၵႄႇၵိုၵ်းပိုၼ်းၵေႃႈမီးတင်းၼမ်။ ယွၼ်ႉၼၼ်လႄႈ ၼင်ႇႁိုဝ်ဝဵင်းမိူင်းၼၢႆး တေပဵၼ်တီႈဢႅဝ်ႇယဵမ်ႈတွင်ႈတဵဝ်း တီႈဢၼ်ၵူၼ်းၼွၵ်ႈမိူင်းမႃးလဵပ်ႈႁဵၼ်းၶူၼ်ႉၶႂႃႉၶူဝ်းၶွင်ၵဝ်ႇၵႄႇၼႆသေ ၼႂ်းၶၢဝ်းတၢင်းလၢႆပီၼႆႉ ၵူၼ်းမိူင်းလႄႈ ၽူႈတႅၼ်းသၽႃးၶဝ် ဢွၼ်ၵၼ်ၶတ်းၸႂ် ယုၵ်ႉမုၼ်းၾိင်ႈငႄႈၾိင်ႈထုင်းလႄႈ ၶူဝ်းၶွင်ၼႂ်းပိုၼ်ႉတီႈသေ တၢင်ႇယွၼ်းၼႂ်းသၽႃးလၢႆၵမ်းယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ။